မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 8 လိူၼ်ထူၼ်ႈထီႉ 3 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၶႃႈၼေႃႈ။ တေမီးယူႇ သွင်တွၼ်ႈၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼိုင်ႈၼႆႉ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တႃဝၼ်းၼႆၶႃႈ။ တႃဝၼ်းၼႆႉၼႆၶႃႈၼေႃႈ မီးၽွၼ်းပၢင်ႇ ဢၼ်ၸၢင်ႈႁဵတ်းႁႂ်ႈၵိူတ်ႇ ၽႅၼ်ႇလိၼ်ဝႆ တီႈမိူင်းၵူၼ်းလႆႈၼႆၶႃႈ။ ပေႃးယဝ်ႉၵေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉ လူင်ပွင်ၸိုင်ႈ ထရမ်ႉၼႆၶႃႈၼေႃႈ ႁၢင်ႈႁႅၼ်းတေထွၼ်ပႅတ်ႈ သဵၼ်ႈသၢႆမၢႆ ၵူၼ်းယွၼ်းၶႂၢင်ႉပၢႆႈၽေး ၸၢဝ်းယူႇၶရဵၼ်း 200,000 ပၢႆ ၼႆၼၼ်ႉၶႃႈဢေႃႈ။ လႄႈ ၸိူဝ်းၶဝ်ၼၼ်ႉၼႆၵေႃႈ ဢမ်ႇသင်ထုၵ်ႇတေၸၢင်ႈၺႃး သူင်ႇဢွၵ်ႇၼွၵ်ႈမိူင်း မိူၼ်ၸိူင်ႉဝႃႈ လိုပ်ႈဢွၵ်ႇမိူင်းၶႃႈၼေႃႈ။ ပေႃးဝႃႈလၢတ်ႈၵႂၢမ်းငၢႆႈငၢႆႈ ပွင်ႇၸႂ်ငၢႆႈငၢႆႈၵေႃႈ ငဝ်းလၢႆးပဵၼ်ဝႃႈ ႁဵတ်းၸိူင်ႉၼၼ်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတႃဝၼ်းၼႆႉ ဢိတ်းၼိုင်ႈၼႆၶႃႈၼေႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လွင်ႈတူင်ႉၼိုင်ႁဵတ်းသၢင်ႈၼိူဝ်တႃဝၼ်းၼၼ်ႉ မီးၽွၼ်းတုမ်ႉယွၼ်ႈ ဢၼ်ၸၢင်ႈႁဵတ်းႁႂ်ႈၵိူတ်ႇၽႅၼ်ႇလိၼ်ဝႆ ဢိင်ႇသၼ်ႇ တီႈၼႂ်းမိူင်းၵူၼ်းၼႆၶႃႈဢေႃႈ။ လွင်ႈၼႆႉၼႆႉ ယူႇတီႈၾၢႆႇၶူၼ်ႉၶႂႃႉ တီႈမိူင်းၵျပၢၼ်ႇၶဝ် လႆႈၶူၼ်ႉၶႂႃႉ လွင်ႈဢၼ်မီးဝႆႉယူႇတီႈၼိူဝ်တႃဝၼ်းၼၼ်ႉ သေၵေႃႈ ၶဝ်တူၺ်းပႃး လွင်ႈႁဵတ်းသၢင်ႈ လွင်ႈတူင်ႉၼိုင် ၵူႈလွင်ႈလွင်ႈ ၼိူဝ်လုၵ်ႈတႃဝၼ်းၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်လႆႈႁူပ်ႉထူပ်းႁၼ်ဝႃႈ လွင်ႈတူင်ႉၼိုင် ၵူႈလွင်ႈလွင်ႈ ၼိူဝ်လုၵ်ႈတႃဝၼ်းၼၼ်ႉၼႆ မၼ်းၼႆႉၵေႃႈ မီးၽွၼ်းတုမ်ႉယွၼ်ႈ ဢၼ်ၸၢင်ႈႁဵတ်းႁႂ်ႈၵိူတ်ႇၶိုၼ်ႈပဵၼ်ၽႅၼ်ႇလိၼ်ဝႆ ၼႂ်းလုၵ်ႈလုမ်ႈၾႃႉ မိူင်းၵူၼ်းႁဝ်းၶႃႈၼႆႉ ဝႃႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ႁဝ်းၶႃႈၵေႃႈတေႁူႉၸၵ်းၵၼ်ၶႃႈၼေႃႈ တႃဝၼ်း တႃဝၼ်းၼႆၶႃႈ။ ၵွပ်ႈပိူဝ်ႈဝႃႈ တႃဝၼ်းၼႆႉ မၼ်းၵေႃႈမီးၽွၼ်းလီလႄႈ မီးလွင်ႈလမ်ႇလွင်ႈ တႄႉတႄႉဝႃႈဝႃႈ တေႃႇလုၵ်ႈလုမ်ႈၾႃႉၵူၼ်းႁဝ်းၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ တႃဝၼ်းၼႆႉ ပဵၼ်ဢၼ်ႁိူဝ်ႈဢၼ်လႅင်းပၼ် ၼႂ်းလုၵ်ႈလုမ်ႈၾႃႉၵူၼ်းႁဝ်းၶႃႈလႄႈ ပၼ်လွင်ႈဢုၼ်ႇၶႃႈၼေႃႈ။ ဢုၼ်ႇၵေႃႈ ဢမ်ႇၵႃးမႆႈၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ မၢင်တီႈမၢင်တီႈၼႆႉၵေႃႈ မႆႈၼႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢမ်ႇမီးတႃဝၼ်းၼႆ လုၵ်ႈလုမ်ႈၾႃႉၵူၼ်းႁဝ်းၶႃႈၼၼ်ႉ မၼ်းၵေႃႈတေလပ်းသိင်ႇၽိတ်း မၼ်းၵေႃႈတေလပ်းသိင်ႇၽိတ်းယဝ်ႉ ၸိူင်ႉၼႆၶႃႈ။ ၵွပ်ႈၼၼ်လႄႈ တႃဝၼ်းၼႆႉၵေႃႈ လမ်ႇလွင်ႈလႆႈလွင်ႈယႂ်ႇတႄႉတႄႉၼႆၶႃႈ။ တႃဝၼ်းၼႆႉ လမ်ႇလွင်ႈလွင်ႈယႂ်ႇ တေႃႇလုၵ်ႈလုမ်ႈၾႃႉႁဝ်း ဝႃႈၼႆသေတႃႉၵေႃႈ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ်ၶႃႈၼေႃႈ လွင်ႈဢၼ်ႁဵတ်းသၢင်ႈၼိူဝ်တႃဝၼ်းၼၼ်ႉၼႆႉၵေႃႈ မၼ်းၼႆႉၵေႃႈ ယင်းၸၢင်ႈမီးၽွၼ်းတုမ်ႉယွၼ်ႈ ဢၼ်ၸၢင်ႈႁဵတ်းႁႂ်ႈၵိူတ်ႇၽႅၼ်ႇလိၼ်ဝႆ တေႃႇလုၵ်ႈလုမ်ႈၾႃႉမိူင်းၵူၼ်းၼႆႉလႆႈၼႆၶႃႈဢေႃႈၼႃႇ။ မိူၼ်ၸိူင်ႉၼင်ႇ လွင်ႈတူင်ႉၼိုင်ၼၼ်ႉ မၼ်းသမ်ႉပဵၼ်ၸိူင်ႉႁိုဝ်ၶႃႈလႃႇၼႆ လွင်ႈတူင်ႉၼိုင်ၼိူဝ်လုၵ်ႈတႃဝၼ်းၼၼ်ႉၶႃႈၼႃႇ မၼ်းၼႆႉၵေႃႈ ၸၢင်ႈႁဵတ်းႁႂ်ႈ မိူၼ်ၸိူင်ႉၼင်ႇဝႃႈ ၼမ်ႉၾူၼ်ဝႃႈ မူၺ်ဝႃႈ ၸိူဝ်းၼႆႉ ၸိူမ်ႈႁႄႉၼႆၼေႃႈ ၸိူမ်ႈႁႄႉ ပေႃးယဝ်ႉၵေႃႈ မၼ်းသမ်ႉမႃး မၼ်းသမ်ႉႁဵတ်းႁႂ်ႈ ၽႅၼ်ႇပိူၵ်ႇလူၵ်ႈႁဝ်းၶႃႈၼႆႉ မီးလွင်ႈလႅၵ်ႈလၢႆႈၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ မၼ်းၵေႃႈႁဵတ်းႁႂ်ႈၵိူတ်ႇၽႅၼ်ႇလိၼ်ဝႆ ဢိင်ႇသၼ်ႇ ႁဵတ်းၸိူင်ႉၼႆၶႃႈဢေႃႈၶႃႈ။ ၵူၺ်းၵႃႈ ဢၼ်ၸဝ်ႈၼႃႈတီႈၶဝ်ၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ပၵ်းတႃပႂ်ႉတူၺ်းၼင်ႇၶိုတ်းၶိုတ်းၸမ်ၸမ်ၼၼ်ႉၶႃႈၼႃႇၼေႃႈ ဝႃႈမၼ်းမီးၽွၼ်းတုမ်ႉယွၼ်ႈသင် ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈ ဢၼ်ၶဝ်လႆႈႁူပ်ႉထူပ်းၶူၼ်ႉၶႂႃႉႁၼ်မႅၼ်ႈတႄႉၵေႃႈ လွင်ႈတူင်ႉၼိုင် ဢၼ်ၼိူဝ်လုၵ်ႈတႃဝၼ်းၼႆႉ မၼ်းၵေႃႈမီးၽွၼ်းပၢင်ႇ ဢၼ်ၸၢင်ႈတိူဝ်ႉၶိုၵ်ႉ ႁဵတ်းႁႂ်ႈၽႅၼ်ႇလိၼ်ဝႆၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼိူဝ်ဢႃႇၵႃႇသၵၢင်ႁၢဝ်ၵေႃႈၼေႃႈ မၼ်းၵေႃႈတေမီးလုၵ်ႈတႃဝၼ်း လုၵ်ႈလိူၼ်ဝႃႈ လုၵ်ႈလုမ်ႈၾႃႉၵူၼ်းႁဝ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၼွၵ်ႈမိူင်း ဢွၵ်ႇဝႆႉဝႃႈၸိူင်ႉၼင်ႇၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ မႃးတူၺ်းၶၢဝ်ႇငၢဝ်း ငဝ်းလၢႆး တၢင်းပွတ်းတွၼ်ႈယူႇၶရဵၼ်း ဢိတ်းၼိုင်ႈၼႆၶႃႈ။ မိူဝ်ႈလဵဝ်ၵေႃႈ တေလႆႈဝႃႈမႃးႁႅင်းဝႆႉၼႆၶႃႈဢေႃႈၼေႃႈ တၢင်းယူႇၶရဵၼ်းၼႆၶႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈ တေႃႇၼႄႇ ထရမ်ႉၶႃႈၼေႃႈ ႁၢင်ႈႁႅၼ်းတီႈတေထွၼ်သဵၼ်ႈသၢႆမၢႆ ၵူၼ်းယွၼ်းၶႂၢင်ႉပၢႆႈၽေး ၼင်ႇထုၵ်ႇၸွမ်းပၵ်းပိူင်မၢႆမီႈ ၸၢဝ်းယူႇၶရဵၼ်း 200,000 ပၢႆၼႆၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 3 ပီ 2025 ၼၼ်ႉ ယူႇတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇၼႆၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶွင်ဢမေႇရိၵၢၼ်ႇၶႃႈၼေႃႈ လႆႈဢွၵ်ႇမႃးလၢတ်ႈဝႃႈ လူင်ပွင်ၸိုင်ႈပၢၼ်မိူဝ်ႈလဵဝ် တေႃႇၼႄႇ ထရမ်ႉၼႆႉၶႃႈၼေႃႈ တိုၵ်ႉႁၢင်ႈႁႅၼ်းဝၢင်းၽႅၼ် တီႈတေထွၼ်ပႅတ်ႈသဵၼ်ႈသၢႆမၢႆ ၵူၼ်းယွၼ်းၶႂၢင်ႉပၢႆႈၽေးၸူဝ်ႈၶၢဝ်း ၶွင်ၸၢဝ်းယူႇၶရဵၼ်း 140,000 ၵေႃႉ တီႈဢၼ်ပၢႆႈၽေးပၢင်တိုၵ်းႁေၵေႃႈ ၶဝ်ႈယူႇသဝ်းဝႆႉတီႈမိူင်းဢမေႇရိၵႃႇၼႆႉၶႃႈ။ လႄႈၵူၼ်းၸိူဝ်းၼႆႉၵေႃႈ တေယဵၼ်းပဵၼ်ၵူၼ်းဢမ်ႇၸွမ်းပၵ်းပိူင်မၢႆမီႈၵႂႃႇၼၼ်ႉၶႃႈၼႃႇၼေႃႈ။ ႁေလႄႈ တေၸၢင်ႈထုၵ်ႇၺႃးၸဝ်ႈၼႃႈတီႈၶဝ်ၼၼ်ႉ တီႉယွပ်းႁေၵေႃႈ သူင်ႇပွၵ်ႈမိူင်းၶိုၼ်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတူင်ႉၼိုင်ၼႆႉၼႆႉၵေႃႈ မၼ်းတေလႆႈဝႃႈၸိူင်ႉႁိုဝ် လွင်ႈတူင်ႉၼိုင်ဢၼ်ၼႆႉၼႆႉၶႃႈၼႃႇ ၶၢတ်ႈလမ်းဝႃႈ တေၵိူတ်ႇၶိုၼ်ႈၼႂ်းလိူၼ်ထူၼ်ႈထီႉ 4 ၵေႃႈလိူၼ်ၼႃႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပွင်ႇဝႃႈ ဢၼ်ၶဝ်ၵေႃႈလႆႈၵေႃႈ တေတႄႇထတ်းၵႂႃႇၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈဢွၼ်တၢင်းၶႃႈ မိူဝ်ႈပၢၼ်လူင်ပွင်ၸိုင်ႈ ၸူဝ်းပႆႇတဵၼ်ႇၼၼ်ႉၼႆႉၶႃႈၼေႃႈ ၵေႃႈတွၼ်ႈႁပ်ႉၸၢဝ်းယူႇၶရဵၼ်း ႁႂ်ႈမႃးပၢႆႈၽေးယူႇတီႈမိူင်းဢမေႇရိၵႃႇ ႁဵတ်းၸိူင်ႉၼႆၼေႃႈ ၵေႃႈ ပိူၼ်ႈၵေႃႈဢွၵ်ႇဝတ်းဢွၵ်ႇဝႂ်ပၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၼ်းပၢႆႈၽေးၼႆႉၵေႃႈ ပိူၼ်ႈၵေႃႈမီးဝတ်းမီးဝႂ်သေ ၸၢင်ႈယူႇၼႂ်းမိူင်းဢမေႇရိၵႃႇ ၼင်ႇထုၵ်ႇတွင်ႈ ထႅင်ႈၼင်ႇထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်မၢႆမီႈ ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ဝၢႆးသေ ၸွမ်ၸိုင်ႈ တေႃႇၼႄႇထရမ်ႉ ဢွင်ႇပေႉပၢင်လိူၵ်ႈတင်ႈႁေၵေႃႈ ၶိုၼ်ႈမႃးပဵၼ်ၸွမ်ၸိုင်ႈၼႆႉတႄႉၵေႃႈ တေထွၼ်ၶိုၼ်း ႁဵတ်းၸိူင်ႉၼႆၶႃႈဝႃႈ ပီႈၼွင်ႉႁဝ်း။ ပေႃးဝႃႈမႃးတူၺ်းလၢႆလၢႆၵေႃႉၵေႃႈ တေဝူၼ်ႉဝႃႈ ပဵၼ်ယွၼ်ႉပိူဝ်ႈဝႃႈ ၽူႈၼမ်းသွင်မိူင်းၼႆႉ ၶဝ်ထဵင်ၵၼ်လႄႈယူႇၼေႃႈ ၼႆၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၶူင်းၵၢၼ်ဢၼ်ၼႆႉတႄႉၵေႃႈ မၼ်းပဵၼ်သုၼ်ႇၼိုင်ႈ ၼႂ်းလွင်ႈတီႈဢၼ်လူင်ပွင်ၸိုင်ႈ တေႃႇၼႄႇထရမ်ႉၶဝ် ၶတ်းၸႂ်တီႈတေထွတ်ႇထွၼ်သဵၼ်ႈသၢႆမၢႆၵူၼ်းပၢႆႈၽေးယူႇယဝ်ႉၼၼ်ႉၶႃႈ။ တင်းသဵင်ႈတင်းမူတ်းၵေႃႈ တေမီးယူႇ 1.8 လၢၼ်ႉ ၸိူဝ်းၼႆႉၼႆၶႃႈဢေႃႈ။ တီႈဢၼ်ၸိူဝ်းၶဝ်လႆႈၶႂၢင်ႉယူႇၼႂ်းဢမေႇရိၵႃႇႁေၵေႃႈ မီးဝႂ်ၵူၼ်းပၢႆႈၽေးဝႃႈသင်ဝႃႈ ၸိူင်ႉၼႆၼႆၶႃႈၼႃႇ။ ပဵၼ်ၶူင်းၵၢၼ်ၶွင်ၶဝ်ၸိူင်ႉၼၼ်ယူႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 1 ပီ 2025 ၼၼ်ႉၶႃႈၼေႃႈ ဢၼ်ၼႆႉၵေႃႈ တၢင်းတေႃႇၼႄႇထရမ်ႉ လႆႈဢွၵ်ႇၶေႃႈသင်ႇ ႁႂ်ႈၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ႁဵၵ်ႈႁွင်ႉႁႂ်ႈႁွင်ႈၵၢၼ်လွင်ႈမၼ်ႈၵိုမ်း DHS ၼႆၶႃႈဢေႃႈ ယုၵ်ႉလိူၵ်ႈၶူင်းၵၢၼ် မိူၼ်ၸိူင်ႉၼင်ႇဝႃႈ ပၼ် တေလႆႈဝႃႈၸိူင်ႉႁိုဝ် ပၼ်သုၼ်ႇလႆႈတီႈၵူၼ်းပၢႆႈၽေး ၵူႈမဵဝ်းမဵဝ်းၼႆၶႃႈဝႃႈ။ ယဝ်ႉၵေႃႈ လူင်ပွင်ၸိုင်ႈထရမ်ႉၶဝ်ၼႆႉ ဝၢင်းၽႅၼ်တီႈတေယုၵ်ႉလိူၵ်ႈၵၢၼ် ယွၼ်ႇယၢၼ်းပၼ်ၵူၼ်းပၢႆႈၽေး မၢႆထိုင်ပဵၼ် ၶိဝ်းပႃး၊ ႁေႇတီႇ၊ ၼီႇၵႃႇရႃႇၵူဝ်ႇ လႄႈ ဝေႇၼေႇၸူႇဝေးလႃး ၼႆၸိူဝ်းၼႆႉ 530,000 ပၢႆၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈတီႈမိူင်းဢမေႇရိၵႃႇၼႆႉၶႃႈ။ ပေႃးယဝ်ႉၵေႃႈ ယင်းတႅမ်ႈဝႆႉပႃးထႅင်ႈၶႃႈၼႃႇၼေႃႈ ႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၼႆႉၵေႃႈ ၵူၼ်းပၢႆႈၽေးတီႈဢၼ်ထုၵ်ႇၺႃးထွၼ်သဵၼ်ႈၸိုဝ်ႈ ဢၼ်ၸိူဝ်းၼႆႉၼႆႉၶႃႈၼႃႇ ၵေႃႈတေထုၵ်ႇၺႃးၸဝ်ႈၼႃႈတီႈၶဝ် တီႉယွပ်းႁေၵေႃႈ သူင်ႇပွၵ်ႈမိူင်း တေၺႃးႁဵတ်းၸိူင်ႉၼင်ႇၼၼ်ၼႆၶႃႈ။ ဢၼ်ၼႆႉတႄႉၵေႃႈ လၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ဢမ်ႇပႆႇႁူႉၶႃႈၼေႃႈ ဝႃႈမၼ်းတေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ႁဵတ်းၸိူင်ႉၼႆၶႃႈ။ တီႈမိူင်းဢမေႇရိၵႃႇၼႆႉ မၼ်းၼႆႉၵေႃႈ တေမီးၶူင်းၵၢၼ် မိူၼ်ၸိူင်ႉၼင်ႇဝႃႈ ၵူၼ်းပၢႆႈၽေး ပေႃးပၢႆႈၽေးၵႂႃႇၵေႃႈ တၢင်ႇသဵၼ်ႈၸိုဝ်ႈ မိူၼ်ၸိူင်ႉဝႃႈ ပဵၼ်ၵူၼ်းပၢႆႈၽေး ႁဵတ်းၸိူင်ႉၼႆႁေ ယဝ်ႉၵေႃႈ ယူႇ မၼ်းမိူၼ်ၸိူင်ႉဝႃႈ မီးဝႂ်ၵူၼ်းပၢႆႈၽေးၼႆၵေႃႈ ယူႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈၼၼ်ႉၶႃႈၼႃႇ။ ႁဵတ်းလႄႈ ပေႃးဝႃႈမႃးတူၺ်းလူင်ပွင်ၸိုင်ႈပၢၼ်မိူဝ်ႈလဵဝ်ၼႆႉသမ်ႉ ၶဝ်ၵေႃႈႁၢမ်ႈဝႃႈတေထွၼ်ၶိုၼ်းသဵၼ်ႈၸိုဝ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ လၢႆးႁူဝ်ယွႆႈယႅမ်ႉမၼ်းတေပဵၼ်ၸိူင်ႉႁိုဝ် ယဝ်ႉၵေႃႈ ၵူၼ်းဢၼ်ၶဝ်ႈပႃးၼႂ်းသဵၼ်ႈၸိုဝ်ႈၸိူဝ်းၼႆႉၶႃႈလူး သမ်ႉတေပဵၼ်ႁိုဝ်ပဵၼ်ႁႃၵႂႃႇလႄႈ ၸိူင်ႉၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇၶၢဝ်ႇငၢဝ်းလႄႈ လႆႈႁပ်ႉႁူႉၶၢဝ်ႇငၢဝ်းၼမ်ၼမ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။